မႂ်ႇသုင်ၶႃႈ။ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈသူင်လဵပ်ႈႁဵၼ်းထမ်ႇမတြႃး တီႈၶျွင်ႈယူႇထုပ်ႉၶႃႈႁဝ်း ၵဵဝ်ႇၸႂ်လႄႈ ဢိၵ်ႇပႃးတင်း တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထူပ်းၸွမ်းၵၼ် ၼႂ်းလၢႆးၵၢၼ် တၢင်းႁူႉတၢင်းႁၼ် ထမ်ႇမတြႃးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေဢဝ် တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈ လူၵ်ႈၵမ်ႇၽႃႇဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈၶႃႈ ပေႃႇမႃးမီးလၢႆသူႇ ယဝ်ႉၵေႃႈ ၸိုဝ်ႈပုတ်ႉထၽြႃးပဵၼ်ၸဝ်ႈၶႃႈၼၼ်ႉ ပဵၼ်သင်လၢႆလၢႆၼႆ ႁဝ်းၶႃႈတေမႃးလဵပ်ႈႁဵၼ်း ၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈသင်လႄႈ ႁဝ်းၶႃႈသမ်ႉ တေလႆႈႁူႉလႃႇ ပေႃးဝႃႈၼႆၸိုင် ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ် ၸၢဝ်းၶိူဝ်းၵိူဝ်းယမ်ပုတ်ႉထၽႃႇသႃႇလႄႈၼႆၵေႃႈ ႁဝ်းၶႃႈတေလႆႈႁူႉဝႆႉယူႇၼႆၶႃႈၼေႃႈ။ ႁဝ်းၶႃႈပဵၼ်ၸၢဝ်းၶိူဝ်းၵိူဝ်းယမ်ပုတ်ႉထၽႃႇသႃႇ ပေႃးဝႃႈႁဝ်းၶႃႈဢမ်ႇႁူႉဝႆႉသမ်ႉ မၼ်းၵေႃႈယၢပ်ႇၼႆၶႃႈၼေႃႈ။ ပေႃးဝႃႈမီးတၢင်ႇၸၢဝ်းၶိူဝ်းႁိုဝ် ဢမ်ႇၼၼ်ၵေႃႈ တၢင်ႇၽႃႇသႃႇ ဢၼ်တီႈပိူၼ်ႈဢမ်ႇၼပ်ႉယမ်ပုတ်ႉထၽႃႇသႃႇၼၼ်ႉ ပေႃးပိူၼ်ႈမႃးထၢမ်ၼႆၵေႃႈ ႁဝ်းၶႃႈသမ်ႉတေတွပ်ႇယၢပ်ႇၼၼ်ႉၶႃႈၼေႃႈ။ မၼ်းၵေႃႈတေမီးၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႈပွၵ်ႈမႃး ပီႈၼွင်ႉၸၢဝ်းဢၼ် ပိူၼ်ႈဢမ်ႇၼပ်ႉယမ်ပုတ်ႉထၽႃႇသႃႇယဝ်ႉၵေႃႈ ပိူၼ်ႈမႃးႁၼ်ႁဝ်းၶႃႈၼပ်ႉယမ်ပုတ်ႉထၽႃႇသႃႇယဝ်ႉၵေႃႈ ပိူၼ်ႈတူၺ်းၼႆၵေႃႈ မၼ်းၵတ်းယဵၼ်ၸႂ်လီၼႃႇၼႆၵေႃႈ ၵမ်းၼၼ်ႉၵေႃႈ ပိူၼ်ႈၵေႃႈဢၢမ်းဢေႃႈ ယဝ်ႉၵေႃႈ ပိူၼ်ႈတေပႅၵ်ႇၸႂ်ၼၼ်ႉၶႃႈၼေႃႈဝႃႈ ဢေႈ ၵွပ်ႈသင်ၶဝ်ဢမ်ႇၼပ်ႉယမ် မၼ်းမီးၽွၼ်းလီသင်ၸိူင်ႉႁိုဝ်ၼႆ ၶဝ်တေမႃးထၢမ်ၼၼ်ႉၶႃႈၼေႃႈ။ ပေႃးပဵၼ်ပီႈၼွင်ႉတႆးႁဝ်းၶႃႈတႄႉၵေႃႈ ၵမ်ႈၼမ်တႄႉၵေႃႈ ဢမ်ႇပေႃးထၢမ်ၼႆၶႃႈၼေႃႈ။ ဢမ်ႇပေႃးထၢမ်ၼမ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်ပီႈၼွင်ႉတၢင်ႇၸၢဝ်းၶိူဝ်းတႄႉ ဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈ ၶဝ်ၶႂ်ႈႁူႉၼႆ ၶဝ်တိုၼ်းထၢမ်တိၵ်းတိၵ်းၶႃႈၼေႃႈ။ ၸၢၵ်ႈမၼ်းမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈလူႇတၢၼ်းလွင်းသွမ်းၼႆၶႃႈၼေႃႈ။ ၵမ်းၼၼ်ႉ ပေႃးဝႃႈၶဝ်မႃးႁၼ်ၵႂႃႇၼႆ ၶဝ်တိုၼ်းတေထၢမ်ၶႃႈၼေႃႈဝႃႈ ၵွပ်ႈသင်လႄႈသမ်ႉလွင်းသွမ်း ၽွၼ်းလီလွင်းသွမ်းမၼ်းမီးၸိူင်ႉႁိုဝ် မၼ်းပၼ်ၸိူင်ႉႁိုဝ် ၸႃႉၵႂႃႇၸိူင်ႉၼၼ်ၶႃႈၼေႃႈ။ ၶဝ်တိုၼ်းတေထၢမ်ၼႆၶႃႈၼေႃႈ။ မိူၼ်ၸိူင်ႉၼၼ်ၼႆ ႁဝ်းၶႃႈတေလႆႈလဵပ်ႈႁဵၼ်းႁူႉဝႆႉယူႇၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢဝ်ၶၢဝ်းယၢမ်း ၸူဝ်ႈၵႅပ်ႉၸူဝ်ႈၵမ်းၼႆၶႃႈၼေႃႈ။ ဢဝ်ႁဝ်းတၼ်းဝႃႈသေၵေႃႈ လႆႈလဵပ်ႈႁဵၼ်းၵႂႃႇ ၵမ်းဢိတ်းၵမ်းဢွတ်း ႁႂ်ႈမၼ်းပေႃးပဵၼ်တၢင်းႁူႉၵႅမ်တူဝ်ၶႃႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်ႇၽႃႇၼေႃႈၶႃႈ ယူႇယၢမ်းၽွင်းတေႃႈလဵဝ်ၼႆႉၵေႃႈ ပုတ်ႉထၽြႃးပဵၼ်ၸဝ်ႈၶႃႈ မီးႁႃႈသူႇၼႆၶႃႈၼေႃႈ။ သူႇမၢႆၼိုင်ႈၵေႃႈ မီးၸိုဝ်ႈဝႃႈ ၵေႃးၵသၢၼ်ႇၼႆၶႃႈၼေႃႈ။ ၽြႃးပဵၼ်ၸဝ်ႈၶႃႈ မီးၸိုဝ်ႈဝႃႈ ၵေႃးၵသၢၼ်ႇၼႆၶႃႈၼေႃႈ။ ဢၼ်ၼႆႉပူၼ်ႉၵႂႃႇယဝ်ႉၼႆၶႃႈၼေႃႈ။ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၶႃႈၼေႃႈ။ သူႇမၢႆသွင်ၵေႃႈ ၵေႃးၼၵုင်ႇၼႆၶႃႈၼေႃႈ။ ၵေႃးၼၵုင်ႇၼႆႉၵေႃႈ ပုတ်ႉထၽြႃးပဵၼ်ၸဝ်ႈၶႃႈ သူႇၼႆႉၵေႃႈ ဢဝ်ၼိပ်ႉပၢၼ်ႇယဝ်ႉၼႆၶႃႈၼေႃႈ။ သူႇမၢႆသၢမ်ၵေႃႈ ၵတ်ႉသပၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ ၵတ်ႉသပၼႆႉၵေႃႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၶႃႈၼေႃႈ။ သူႇမၢႆသီႇၵေႃႈ ၵေႃးတမၼႆၶႃႈၼေႃႈ။ ဢၼ်တီႈပီႈၼွင်ႉၶႃႈ ၵေႃႈယၢမ်ႈငိၼ်းၵၼ်ယူႇၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ ၵေႃးတမၼႆႉၵေႃႈ ၶဝ်ႈၼိပ်ႉပၢၼ်ႇပူၼ်ႉၵႂႃႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပုတ်ႉထၽြႃးပဵၼ်ၸဝ်ႈၶႃႈ ၵေႃးတမ ဝႆႉပၼ်ထႅင်ႈသႃႇသၼႃႇ 5000 ပီမိူင်းၼႆၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၵေႃႈ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၶႃႈၵေႃႈ တူၵ်းၶိုင်ႈၵၢင်လိူဝ်မႃးယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈတေလႆႈႁဵတ်းၵၢၼ်တၢင်းလီၵွင်းမူးၵုသူဝ်ႇၵၼ်ၼမ်ၼမ်ၼႆၶႃႈၼေႃႈ။ ၵႆႉႁဵတ်းၵၢၼ်တႃႇၼ တိုဝ်းၵမ်သိၼ်သီႇလ ႁဵတ်းသၢင်ႈၵၢၼ်ၽႃႇဝၼႃႇၵႂႃႇၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမီး ၵုသူဝ်ႇၽွၼ်းလီ ယဝ်ႉၵေႃႈ လႆႈထူပ်းၺႃး ပုတ်ႉထၽြႃးပဵၼ်ၸဝ်ႈၶႃႈ ဢၼ်တေပေႃႇမႃးထႅင်ႈ သူႇထီႉႁႃႈၼႆၶႃႈၼေႃႈ။ သူႇထီႉႁႃႈၵေႃႈ တေပဵၼ် ပုတ်ႉထၽြႃးပဵၼ်ၸဝ်ႈၶႃႈ ဢရိမဵတ်ႉတေယ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပေႃႇမႃးထႅင်ႈသူႇၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ မီးၵၢၼ်တၢင်းလီၵွင်းမူးၵုသူဝ်ႇဝႆႉၼမ်ၼမ်ၵေႃႈ ႁဝ်းၶႃႈတေဢမ်ႇထူပ်းၺႃးၼၼ်ႉၶႃႈၼေႃႈ။ မိူဝ်ႈပူၼ်ႉမႃး ပုတ်ႉထၽြႃးပဵၼ်ၸဝ်ႈၶႃႈ သီႇသူႇၼၼ်ႉၼႆ ႁဝ်းၶႃႈၵႂႃႇပဵၼ်သင်ယူႇၼႆ ႁဝ်းၶႃႈၵေႃႈဢမ်ႇႁူႉလႆႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈပဵၼ်ၵူၼ်းၼႆ ပဵၼ်ၽီၼႆ ၼႆၵေႃႈ မၼ်းၵေႃႈ တေၸၢင်ႈထူပ်းၺႃး ပုတ်ႉထၽြႃးပဵၼ်ၸဝ်ႈၶႃႈယူႇၼႆၶႃႈၼေႃႈ။ ပေႃးဝႃႈထူပ်းၺႃး ပုတ်ႉထၽြႃးပဵၼ်ၸဝ်ႈၶႃႈယဝ်ႉၼႆၵေႃႈ ၵႂႃႇၼိပ်ႉပၢၼ်ႇၸွမ်း ပုတ်ႉထၽြႃးပဵၼ်ၸဝ်ႈၶႃႈယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈတေလႆႈၶတ်းၸႂ်ႁဵတ်းၵၢၼ်တႃႇၼ တိုဝ်းၵမ်သိၼ်သီႇလ ႁဵတ်းသၢင်ႈၵၢၼ်ၽႃႇဝၼႃႇၵႂႃႇၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူပ်ႉထူပ်းၺႃး ပုတ်ႉထၽြႃးပဵၼ်ၸဝ်ႈၶႃႈ ဢရိမဵတ်ႉတေယ ဢၼ်တေပေႃႇမႃးထႅင်ႈ သူႇတၢင်းၼႃႈၼႆႉၼႆၶႃႈၼေႃႈ။ ဢၼ်ပုတ်ႉထၽြႃးပဵၼ်ၸဝ်ႈၶႃႈ ပေႃႇမႃးႁႃႈသူႇယဝ်ႉလႄႈ ပူၼ်ႉၵႂႃႇယဝ်ႉသီႇသူႇၼႆၶႃႈၼေႃႈ။ ယဝ်ႉၵေႃႈ ၵိုတ်းထႅင်ႈသူႇၼိုင်ႈၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈတေလႆႈ ၶတ်းၸႂ်ႁဵတ်းၵၢၼ်တၢင်းလီၵွင်းမူးၵုသူဝ်ႇဝႆႉၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈထူပ်းၺႃး ပုတ်ႉထၽြႃးပဵၼ်ၸဝ်ႈၶႃႈ ဢရိမဵတ်ႉတေယၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း လဵပ်ႈႁဵၼ်းႁူႉထမ်ႇမတြႃး တၢင်းႁူႉတၢင်းႁၼ် ၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ်ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ ပႆႇလႆႈၵူတ်းတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်းပၼ်ႁႅင်းၸႂ်ၶႃႈဢိတ်းၼိုင်ႈၼႆၶႃႈၼေႃႈ။ ပၢတ်ႈၼႃႈမႃး တေမီးၶလိပ်ႉတြႃး ထမ်ႇမတြႃး ႁေႃးလႆႈပုၵ်ႉလႂ် ပဵၼ်တၢင်းႁူႉသင် ႁဝ်းၶႃႈၸင်ႇၵႆႉမႃးလဵပ်ႈႁဵၼ်းၵၼ် ၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်တၢင်းႁူႉတၢင်းႁၼ် ထမ်ႇမတြႃးၶႃႈဝႆႉတီႈၼႆႈၵွၼ်ႇၼႆၶႃႈ။ ႁဝ်းၶႃႈၸင်ႇၵႆႉမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈၼေႃႈ။ ပီႈၼွင်ႉၶႃႈ ၵူႈၵူႈၵေႃႉၵေႃႈ လုမ်းလႃးပၢႆးယူႇလီၵၼ် တင်းၽႂ်မၼ်းၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵူႈၵေႃႉၶႃႈ။ မႂ်ႇသုင်ၶႃႈ။